ပေႃးပဵၼ်ဝၢၼ်ႈတီႈမၼ်းယူႇၶႅပ်ႇဝဵင်း ၸမ်ဝဵင်းၼႆၵေႃႈ မၼ်းၸမ်သၢႆႁူသၢႆတႃ ယေးမၢၼ်ႈႁႂ်ႈတွၼ်ႈၵေႃႈ တေၶႅၼ်းဢိတ်း။ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ လႆႈသုၼ်ႇယႂ်ႇၼေႃႈ။ ပေႃးဝႃႈၵူၼ်းၸၢႆးၼႆႉ လႆႈၶိုၼ်းလႂ် ပေႃးဝႃႈၵူၼ်းၸၢႆးဢႃႇယု 40 ၶိုၼ်ႈၼိူဝ်ဝႃႈၼေႃႈ။ ၵူၼ်းၸၢႆးဢႃႇယု 40 ၶိုၼ်ႈၼိူဝ်လႄႈ ဢမ်ႇၵိၼ်ယႃႈၼႆႉ မီးဢေႇၼႃႇၼေႃႈ။ ပေႃးၼိုင်ႈဝၢၼ်ႈၼႆႉ ဢၼ်ၵိၼ်ယႃႈ မၼ်းမီးဢမ်ႇပူၼ်ႉသၢမ်ၵေႃႉဝႆႉ ၵူၺ်းၵႃႈၵူၼ်းၸၢႆး ဢႃႇယု 40 ၶိုၼ်ႈၼိူဝ်ဢႃႈၶႃႈၼႃႇ။ မိူင်းဝၢၼ်ႈၼွၵ်ႈၶဝ်ၶႃႈၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ ၵေႃႈၼႆ လုၵ်ႈၼႂ်းဝဵင်းသမ်ႉ ဢွၼ်ၵၼ်ၵိၼ်ယႃႈမႃႉၶႃႈ။ ၵႃႈပၢၼ်မိူဝ်ႈလဵဝ် ယွၼ်ႉပိူဝ်ႈယႃႈမႃႉၼႆႉ ႁႃသိုဝ်ႉငၢႆႈၼေႃႈ ႁႃသိုဝ်ႉငၢႆႈ ယဝ်ႉၵေႃႈ ၵိၼ်ယဝ်ႉၼႆ ၽၢင်ႁၢင်ႈမၼ်းၼၢၼ်းပေႃႇၼေႃႈ။ ၵူၼ်းၵိၼ်ယႃႈမႃႉၼႆႉ မၼ်းလၵ်ႉလႆႈ လၵ်ႉသဵင်ႇလၵ်ႉသိမ်းၵိၼ်လႆႈ။ မီးၾႆးၶိတ်ႇဢၼ်ၼိုင်ႈဢၼ်ၼႆႉၵေႃႈ မီးလွတ်ႇၵၢၼ်ၽၵ်းပၵ်းဢၼ်ၼိုင်ႈဢၼ်ၵေႃႈ သႂ်ႇဢႃႈၼႃႇ ၸေႈၶမ်းဢၼ်ၼႆႉ ၼိုင်ႈဢိတ်း ပေႃးမီးမွၵ်ႈၼႆႉၵေႃႈ ၵိၼ်လႆႈၶႃႈၼေႃႈ။ ယႃႈမႃႉ ႁၢႆၶဝ်ႈၵႂႃႇၼႂ်းလုၵ်းထၢင်ၶီႈၵမ်းမၼ်းၵေႃႈ ယဝ်ႉဢႃႈၼႃႇ လႆႈဝႃႈၵိၼ်ဢႃႈ။ ၵူၺ်းၵႃႈ ယႃႈမႃႉၼၼ်ႉ ပေႃးဝႃႈမၼ်းၸပ်းဢဝ်ၼႆ မိူဝ်ႈၼၼ်ႉတႄႉ မၼ်းသဵင်ႈလႆႈဢႃႈ မၼ်းသဵင်ႈသိမ်းလႆႈယဝ်ႉၼႆ။ ယႃႈမႃႉၼၼ်ႉ တေၵဵဝ်ႇဢိူင်ႇၼေႃႈ။ ပေႃးပဵၼ်ယႃႈလမ်သမ်ႉ မိုဝ်းမၼ်းတေလမ်ၶႃႈၼႃႇၼေႃႈ ဢၼ်ပဵၼ်မၼ်းၼႆႉ။ ပေႃးပဵၼ်ယႃႈမႃႉၼႆႉ မၼ်းတေၵဵဝ်ႇဢိူင်ႇၼေႃႈ သူပ်းမၼ်းတေၵႆႉတူင်ႉၼႃႇ တေၵႆႉၵႅတ်းၶဵဝ်ႈမၼ်းဢိတ်းဢွၼ်ႇၼႃႇ။ ဢၼ်ၼၼ်ႉတႄႉ ပဵၼ်ၽၢင်ႁၢင်ႈၵူၼ်းၵိၼ်ယႃႈမႃႉ။ ၵူၺ်းၵႃႈ မိူဝ်ႈတေၸႃႉၵိၼ်ၼၼ်ႉတႄႉ တေဢမ်ႇပဵၼ်သင်တႄႉတႄႉၶႃႈၼေႃႈ။ ပေႃးဝႃႈ ပေႃးၵိၼ်ၵႂႃႇၼႆ မၼ်းတေပဵၼ်ဢဝ်ၵမ်းၼႃႇ မၼ်းတေပဵၼ်ဢဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵမ်းၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ၽေးလူင် တွၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈၶႃႈၼေႃႈ။ ပေႃးဝႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ၶဝ်ၽဵဝ်ႈယႃႈၼႆႉ ၶဝ်တိုၼ်းဢမ်ႇၸႂ်ႈၽဵဝ်ႈႁႂ်ႈမၼ်းႁၢႆၶႃႈ။ ၶဝ်ၽဵဝ်ႈႁႂ်ႈမၼ်း ၼိုင်ႈ ႁႂ်ႈၶဝ်မီးၸိုဝ်ႈသဵင်တီႈလီ၊ သွင် ႁႂ်ႈၶဝ်လႆႈငိုၼ်း၊ သၢမ် ႁႂ်ႈၶဝ်လႆႈသိုၵ်းၼေႃႈ။ ပေႃးဝႃႈ ၸပ်းတိတ်းယႃႈၼႆ ၶဝ်တိုၼ်းဢဝ်ၵႂႃႇႁဵတ်းသိုၵ်းလႄႈၼေႃႈ၊ ဢဝ်ၵႂႃႇႁဵတ်းသိုၵ်းလႄႈ။ ယွၼ်ႉပိူဝ်ႈၸိူင်ႉၼႆ ၵမ်းၼႆႉ ပေႃးဢမ်ႇၶႂ်ႈၵႂႃႇႁဵတ်းသိုၵ်း ဢမ်ႇၶႂ်ႈပိူၼ်ႈၺွပ်းၵႂႃႇၼႆ ပေႃႈမႄႈမၼ်းၼႆႉ မီးသင်ၵေႃႈၶၢႆ မီးၵေႃႈႁၢမ်ႈမႃးၵေႃႈလႅၼ်ႈၼေႃႈ။ တေလႆႈဢဝ်ငိုၼ်းမႃးထုတ်ႇၼႆႉ ၼိုင်ႈၵေႃႉၼႆႉ ဢမ်ႇတႅမ်ႇၵႂႃႇ 80 သႅၼ်ၼေႃႈ၊ 50 သႅၼ်ၶိုၼ်ႈၼိူဝ်ဝႃႈၼေႃႈ။ 50 သႅၼ်ၶိုၼ်ႈၼိူဝ် ပေႃးၶႂ်ႈလွတ်ႈမိူဝ်းၶိုၼ်း ပိူဝ်ႈၵႂႃႇၺႃးၵူၼ်းၶၢႆယွႆႈမၼ်း ၵူၼ်းဝၢၼ်ႈၵူၼ်းသူၼ်ၶၢႆယွႆႈမၼ်း ၶဝ်ဝႃႈဢဝ်မႃးပဵၼ်မတ်ႉပဵၼ်ထူင် ဢဝ်မႃးပဵၼ်မူးပဵၼ်ပေႉပဵၼ်ၸွႆႉပဵၼ်ၶၼ် ၸိူင်ႉၼၼ်လႄႈ ၶဝ်တေၺွပ်းၵႂႃႇၵေႃႈ ပေႃးသူမီးငိုၼ်းၵေႃႈ ထုၵ်ႇၵႂႃႇၶိုၼ်းၼႃႇ။ ယွၼ်ႉပိူဝ်ႈဢႃႇယုယႂ်ႇယဝ်ႉ ဢဝ်ႁဵတ်းသိုၵ်းၵေႃႈဢမ်ႇၸႂ်ႈ ဢမ်ႇၶႂ်ႈဢဝ်ႁဵတ်းယဝ်ႉ တေပွႆႇမိူဝ်းၶိုၼ်းယူႇ။ ၵူၺ်းၵႃႈ ပေႃးပဵၼ်ၵူၼ်းၼုမ်ႇၼႃႇ ၵူၼ်းၼုမ်ႇၼႆႉ ဢၼ်ၼၼ်ႉတႄႉ တႃႇတေလႆႈမိူဝ်းၶိုၼ်းၼၼ်ႉ ဢမ်ႇမီးၼေႃႈ။ မီးသွင်တၢင်း ပေႃးမီးယူႇ ပေႃးၶႂ်ႈမိူဝ်းၶိုၼ်းၵေႃႈၼေႃႈ မီးယူႇတၢင်းလဵဝ်ၵူၺ်း ၼိုင်ႈၼႆႉ တေလႆႈဢဝ်ငိုၼ်းထုတ်ႇၼေႃႈ။ သွင်မႃးၼႆႉ ပေႃးဢမ်ႇမီးငိုၼ်းထုတ်ႇၵေႃႈ ႁဵတ်းသိုၵ်း မီးသွင်တၢင်းၵူၺ်းၼေႃႈ။ မီးသဵၼ်ႈတၢင်း တၢင်းလွတ်ႈမၼ်း မီးတၢင်းလဵဝ်ၵူၺ်း တေလႆႈဢဝ်ငိုၼ်းထုတ်ႇ ပိူၼ်ႈၵူၼ်းၼုမ်ႇၶႃႈၼေႃႈ။ ဢၼ်ၼႆႉ ၶႂ်ႈၽၢၵ်ႇပၼ်ၵူၼ်းၼုမ်ႇတႆးၶဝ် ယႃႈၼၼ်ႉ မၼ်းပဵၼ်ၶိူင်ႈမိုဝ်းပိူၼ်ႈၼႆ ယႃႇပေၵႂႃႇၵိၼ် ယႃႇပေၵႂႃႇလဵပ်ႈႁဵၼ်းတူၺ်းမၼ်း ယႃႇပေၵႂႃႇသႂ်ႇၸႂ်မၼ်း။ ပေႃးႁဵတ်းၸိူင်ႉၼၼ်လႆႈ မၼ်းပွင်ႇဝႃႈ ႁဝ်းပေႉဢႃႈ ႁဝ်းပေႉၵူၼ်း ႁဝ်းပေႉၼိုင်ႈ ႁဝ်းပေႉၽႅၼ်ၵၢၼ်ၶွင်ၸုမ်းယိပ်းၵွင်ႈၵၢင်ႇ ဢၼ်ဢဝ်ယႃႈၼႆႉပဵၼ်တိုဝ်ႉတၢင်းၼေႃႈ။ သွင်မႃး ႁဝ်းပေႉပုၼ်ႈ ဢၼ်ပိူၼ်ႈဢဝ်ယႃႈၼၼ်ႉ ပွႆႇပၼ်မွမ်းမဝ်းပၼ်ၸိူဝ်ႉၶိူဝ်းႁဝ်း တူၵ်းတႅမ်ႇ ဢၼ်ၼၼ်ႉ ႁဝ်းပွင်ႇဝႃႈ ႁဝ်းပေႉၼေႃႈ။ ယႃႇပေဝူၼ်ႉမိူၼ်ၸိူင်ႉၼင်ႇၸၢႆးမူးၼေႃႈ။ ၸၢႆးမူးဝႃႈႁိုဝ်လႃႇၼႆ ၵိၼ်ယႃႈၵေႃႈ လူဝ်ႇပေႉယႃႈ၊ ၵိၼ်လဝ်ႈၵေႃႈ လူဝ်ႇပေႉလဝ်ႈ။ ဢၼ်မၼ်းၸဝ်ႈဝႃႈတႄႉ ၸႂ်ႈတွၼ်ႈတႃႇတူဝ်မၼ်းၼႆႉ မၼ်းတေပေႉ။ ၵူၺ်းၵႃႈ ၵူၼ်းသုၼ်ႇယႂ်ႇၼႆႉ တေဢမ်ႇပေႉၼႃႇ။ တေဢမ်ႇပေႉ။ ၵဝ်ၸၢမ်းတူၺ်း ၵဝ်တိုၼ်းပေႉမၼ်းၼႃႇ၊ ၸၢမ်းတူၺ်း ၵဝ်တိုၼ်းတေဢမ်ႇမၵ်ႉ။ ဢၼ်ၼႆႉ ၵၢၼ်ၸၢမ်းတူၺ်းၼႆႉ ႁဵတ်းႁႂ်ႈၵူၼ်းမၼ်းမၵ်ႉ။ ၵူၼ်းၵိၼ်ယႃႈၼႆႉ ႁူဝ်ပၢၵ်ႇၼႆႉ 99 ပုၼ်ႈၼႆႉ တိုၼ်းဢမ်ႇမီးၽႂ်လၢတ်ႈဝႃႈ ၵဝ်တေၸပ်းယႃႈၼႆ တိုၼ်းဢမ်ႇမီးၶႃႈၼေႃႈ။ မၼ်းတိုၼ်းတေလၢတ်ႈဝႃႈ ၵဝ်ဢမ်ႇၵိၼ် ၵဝ်ဢမ်ႇသူႇ ၵဝ်ၸၢမ်းတူၺ်းၵူၺ်း ၶႂ်ႈႁူႉတူၺ်း ယႃႈသၢင်ၵူၺ်း မၼ်းတေဝႃႈၸိူင်ႉၼႆ။ ယႃႈၼႆႉ သမ်ႉၸိူင်ႉႁိုဝ်လႃႇၼႆ ပေႃးပဵၼ်ယႃႈ တိုၵ်ႉဢၢင်ႈၵႃႉယႃႈယူႇၼႆၼႆႉဝႃႈ ပီႈၼွင်ႉၶဝ်ဝႃႈ တေၵႃႉ ၵူၼ်းၵႃႉတႄႉ ၵူၼ်းၵႃႉတႄႉ မၼ်းဢမ်ႇၸႂ်ႈၵူၼ်းငိူဝ်ႈၶႃႈလႄႈၼေႃႈ။ ၵူၼ်းၵႃႉတႄႉ ပဵၼ်ၵူၼ်းလႅတ်းလႄႈ ၸွမ်းပိူဝ်ႈသင် မၼ်းလႆႈငိုၼ်းၶႃႈလူးၼႃႇ။ ၵူၼ်းၵႃႉၼႆႉ လႆႈငိုၼ်းၶႃႈ။ ၵူၼ်းၵႃႉၵူၼ်းၶၢႆၼႆႉၼႃႇၼေႃႈ ၵူၼ်းၵႃႉၵူၼ်းၶၢႆၼႆႉ မၼ်းမီးၵူၼ်းၵေႃႉလႂ်တူၵ်းတႅၵ်ႇၼႃႇ။ ၵူၼ်းၵႃႉၵူၼ်းၶၢႆၼႆႉ ဢမ်ႇဝႃႈၶၢႆသင်ၵေႃႈယဝ်ႉ တေႃႈၼင်ႇၶၢႆမိတ်ႈယွၵ်းၽႃႉပွၵ်ႉၼႆၵေႃႈ ယင်းလဵင်ႉတွင်ႉမၼ်းလႆႈၶႃႈ။ ၵူၼ်းၵႃႉၵူၼ်းၶၢႆ ၶႃႈမၢႆထိုင်ၼႆႉ ၵူၼ်းၵိၼ်မၼ်းၶႃႈၼေႃႈ။ ပေႃးဢမ်ႇမီးၵူၼ်းၵိၼ်ၵေႃႈ တေဢမ်ႇမီးၵူၼ်းၶၢႆ၊ ပေႃးဢမ်ႇမီးၵူၼ်းၶၢႆၵေႃႈ ဢမ်ႇမီးၵူၼ်းၵိၼ် တေဝႃႈၼႆထႅင်ႈၵဝ်ႇၼေႃႈ။ တႄႉတႄႉမၼ်းတႄႉ ၵူၼ်းၶၢႆတႄႉ ၶႃႈဢမ်ႇလႆႈဝႃႈ ၵူၼ်းၶၢႆၵေႃႉလႂ်ငိူဝ်ႈသေၵေႃႉၶႃႈ ယႃႈၼႆႉၼႃႇ။ ယွၼ်ႉပိူဝ်ႈ ၶဝ်ၶၢႆၼၼ်ႉ တွၼ်ႈတႃႇတေသၢင်ႈၸၢတ်ႈပၢၼ်ၶဝ်ၼၼ်ႉၼေႃႈ။ ၼႃႈႁိူၼ်းပိူၼ်ႈတေလူမ်ႉတၢၼ်ႇႁိုဝ်ၼၼ်ႉ ပဵၼ်လွင်ႈၶွင်ပိူၼ်ႈ၊ ၸၢတ်ႈပၢၼ်ပိူၼ်ႈတေသုမ်းတၢၼ်ႇႁိုဝ်ၼၼ်ႉ ပဵၼ်လွင်ႈၶွင်ပိူၼ်ႈ။ ၵူၺ်းၵႃႈ ပိူၼ်ႈၵေႃႈလႆႈငိုၼ်းမႃး ပဵၼ်လွင်ႈၶွင်ၵဝ်။ ၵူၼ်းႁဝ်းၶႃႈၼႆႉ မီးငိုၼ်းၼႆႉ ႁဵတ်းသင်ၵေႃႈလႆႈၼေႃႈ၊ ႁဵတ်းသင်ၵေႃႈလႆႈ။ ဢမ်ႇဝႃႈၶႂ်ႈယူႇၼႂ်းမိူင်းၼႆႉ ဢမ်ႇဝႃႈၶႂ်ႈယူႇၼွၵ်ႈမိူင်းၼႆႉ ဢမ်ႇဝႃႈၶႂ်ႈၵႂႃႇတီႈလႂ်ၼႆႉ မၼ်းလႆႈမူတ်းၶႃႈၼႃႇ၊ မီးငိုၼ်းၼႆႉၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၵႃႉၵူၼ်းၶၢႆၶဝ်တႄႉ မၼ်းပဵၼ်ၼမ်ႉမျၢတ်ႈၼမ်ႉတွၼ်း။ ၵူၼ်းမေႃႁဵတ်းမေႃသၢင်ႈၼႆႉ ၼႆႉၶႅၼ်းမျၢတ်ႈလိူဝ်သေ ၵူၼ်းၵႃႉၵူၼ်းၶၢႆထႅင်ႈၼေႃႈ။ ယွၼ်ႉပိူဝ်ႈႁၢင်ႈၼႆ ၵူၼ်းမေႃႁဵတ်းၼႆႉ ပေႃးဝႃႈၶဝ်ဢဝ်မႃးယႃႈမဵတ်ႉ ယႃႈမႃႉၶဝ်ၼႆႉ 1000 မဵတ်ႉ ၶဝ်ပွႆႇၵႂႃႇပၼ်ၵူၼ်း 1000 ၵေႃႉ၊ ၼႂ်းၵူၼ်း 1000 ၵေႃႉၼၼ်ႉ ၸပ်းတိတ်းယႃႈၵႂႃႇ 1000 ၵေႃႉၼႆ မၢၵ်ႇၵွင်ႈၼၼ်ႉ ၶဝ်ဢမ်ႇလႆႈယိုဝ်းသေလုၵ်ႈ၊ ၵူၺ်းၵႃႈ ၶဝ်ပေႉၵူၼ်းၶိူဝ်းၼၼ်ႉၵႂႃႇယဝ်ႉတင်းဝၢၼ်ႈ။ ၼေႃႈ။ ၵႂႃႇတူၵ်းသႂ်ႇၼႂ်းၵူၼ်းၶိူဝ်းလႂ်ၵေႃႈယဝ်ႉ ၵူၼ်းၶိူဝ်းဢၼ်တိတ်းၸပ်းတိတ်းယႃႈၼႃႇၼႆႉ ပီႈၼွင်ႉၶဝ်တူၺ်းၶႃႈ ၼႃႈႁိူၼ်းၶဝ်တိုၼ်းမူၼ်ႈ ၼႃႈႁိူၼ်းၶဝ်တိုၼ်းလႆႈယူႇသႃႇ ၼေႃႈ။ မၼ်းတိုၼ်းၽိတ်းၵၼ် မၼ်းတိုၼ်းမေႃးၵၼ်။ တေႃႇႁႂ်ႈၶဝ်ၽိတ်းမေႃးၵၼ်ၵေႃႈ ၵူၼ်းယူႇၼႂ်းႁိူၼ်းၼၼ်ႉ လႆႈၶၢမ်ႇတၢင်းတုၵ်ႉၶမၼ်းၼႃႇ။ ယွၼ်ႉဝႃႈ ပေႃးဝႃႈၵူၼ်းၵေႃႉၼိုင်ႈ ၸပ်းတိတ်းယႃႈၵိၼ်ယႃႈၼႆ ၶိင်ႇပိူၼ်ႈၼွၼ်း ၶဝ်တေဢမ်ႇၼွၼ်းဢႃႈ၊ ၶိင်ႇပိူၼ်ႈလုၵ်ႉ ၶဝ်တေဢမ်ႇလုၵ်ႉဢႃႈ၊ ၶိင်ႇပိူၼ်ႈႁဵတ်းဢႃႈ ၶဝ်တေဢမ်ႇႁဵတ်း၊ ၶိင်ႇပိူၼ်ႈဢမ်ႇႁဵတ်း ၶဝ်တေႁဵတ်း၊ ၶိင်ႇပိူၼ်ႈၵႂႃႇ ၶဝ်တေဢမ်ႇၵႂႃႇ၊ ၶိင်ႇပိူၼ်ႈဢမ်ႇၵႂႃႇ ၶဝ်တေၵႂႃႇ။ ၵမ်းၼႆႉ ၵူၼ်းႁဵတ်းၵၢၼ်ႁိူဝ်ႉၸိူဝ်းၼၼ်ႉမႃး မႃးၼွၼ်းၵၢင်ၶမ်ႈၵၢင်ၶိုၼ်းၼႆႉ မီးၵူၼ်းၵိၼ်ယႃႈ သုၺ်ႇယႃႈ ယူႇၼႂ်းႁိူၼ်းႁဝ်းၼႆႉ မၼ်းလႆႈလပ်းလီၶႃႈ ၼႃႇ။ ပေႃးၵူၼ်းၵေႃႉၼိုင်ႈ လုၵ်ႉၶိုၼ်ႈမႃးသုၺ်ႇယႃႈမၼ်းၼႆ ၵူၼ်းၵိၼ်ယႃႈၼႆႉ တေၵိၼ်ပႃးသီႇလိၵ်ႈၼႆႉ ၼႃႇ၊ ၵိၼ်ပႃးၼမ်ႉၼဵင်ႈၼႆႉ ၵိၼ်လၢႆၸိူဝ်ႉလၢႆလွင်ႈ ပေႃးမၼ်းယႃႈမၼ်း ပေႃးႁိၼ်းယၢင်းပေႃႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈမၼ်းၼႆႉ တေၵၢင်ၶမ်ႈၵၢင်ၶိုၼ်းၼၼ်ႉၼႆႉ ပေႃးဝႃႈမေးဢမ်ႇႁဵတ်းပၼ်ၼမ်ႉၼဵင်ႈ ၵေႃႈတေၽိတ်းလုၵ်ႈၽိတ်းမေးဢႃႈ။ ပေႃးဝႃႈမေးဢမ်ႇႁုင်ၶဝ်ႈၽၵ်းလဵင်ႉ ၵေႃႈတေၽိတ်းလုၵ်ႈၽိတ်းမေးဢႃႈ ၼႃႇ။ ပေႃးၶိင်ႇလူဝ်ႇၵႂႃႇ တေဢမ်ႇၵႂႃႇ၊ ပေႃးမေးပွင်ႉၵေႃႈ ၽိတ်းမေႃးၵၼ်ၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ပေႃးလုၵ်ႈပွင်ႉၵေႃႈ ဢမ်ႇလႆႈ၊ မေးဝႃႈၵေႃႈ ဢမ်ႇထွမ်ႇ ၼႃႇ၊ ၽႂ်ဝႃႈၵေႃႈ ဢမ်ႇလႆႈ။ ပေႃးလုၵ်ႈဢွၼ်ႇၵိၼ်ၼႆၵေႃႈ ၵူၼ်းလၢတ်ႈ ၵူၼ်းလူင်လၢတ်ႈၵေႃႈ ၶဝ်ဢမ်ႇထွမ်ႇဝႃႈ လုၵ်ႈဢွၼ်ႇၼၼ်ႉၼႃႇ၊ လုၵ်ႈဢွၼ်ႇဢမ်ႇထွမ်ႇၵူၼ်းလူင်။ ၵမ်းၼႆႉ ပေႃးၵူၼ်းလူင်ၵိၼ်ၼႆ လုၵ်ႈဢွၼ်ႇလၢတ်ႈၵေႃႈ ၶဝ်တေဢမ်ႇထွမ်ႇလုၵ်ႈဢွၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ ႁဵတ်းႁႂ်ႈၼႃႈႁိူၼ်းၼႆႉ ယုင်ႈၵႂႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႈၼႆႉ ပဵၼ်ၽွၼ်းဢၼ်ႁၢႆႉၸႃႉတႄႉတႄႉၼေႃႈ။ ၵူၺ်းၵႃႈ ၵူၼ်းတီႈဢၼ်ဝူၼ်ႉဝႃႈ ၶႂ်ႈလဵပ်ႈႁဵၼ်းတူၺ်း ၶႂ်ႈၸၢမ်းတူၺ်း ၶႂ်ႈႁူႉယႃႈသႃႇမၼ်းၼႆ ဢၼ်ၼၼ်ႉတႄႉ မၼ်းၸၢင်ႈပဵၼ်ၽွၼ်းႁၢႆႉၸႃႉ တေႃႇၼႃႈႁိူၼ်းတူဝ်ၵဝ်ႇ ၼႃႇ။ မိူၼ်ၸိူင်ႉဝႃႈ ၽူဝ်မေးႁၵ်ႉၵၼ်ၼႆ ပေႃးၽူဝ်မၼ်းၵႂႃႇၸပ်းတိတ်းယႃႈၼႆ မေးမၼ်းပႃးတွင်ႉႁွင်ႈသႂ်ႇယူႇၵေႃႈယဝ်ႉဢႃႈ မၼ်းၸၢင်ႈလုမ်းလႃးမေးမၼ်းဢႃႈ။ မေးမၼ်းၵိူတ်ႇလုၵ်ႈမႃးၼႆၵေႃႈ မၼ်းတၼ်းႁႃၶဝ်ႈႁႃငိုၼ်းသင်လဵင်ႉလုၵ်ႈမၼ်းဢႃႈ။ မၼ်းလူဝ်ႇလဵင်ႉတွင်ႉမၼ်းၵေႃႈ ၼိုင်ႈဝၼ်းၼႆႉ ပေႃးမၼ်းလႆႈၵိၼ်ဝၼ်းသၢမ်ပွၵ်ႈသီႇပွၵ်ႈယူႇလႄႈၶႃႈ ယႃႈၼႆႉ ပေႃးၸပ်းဢဝ်ၶႃႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၸိူဝ်းၼၼ်ႉၼႆႉ ပိူၼ်ႈတေဢဝ်ယႃႈၼႆႉ ပဵၼ်ၶိူင်ႈမိုဝ်း တႃႇယဵပ်ႇၶိုၼ်ႈ သၢင်ႈၶိုၼ်ႈသုင်တွၼ်ႈတႃႇပိူၼ်ႈ။ တႆးႁဝ်းၶႃႈလူး ၵူၼ်းမိူင်းတႆးႁဝ်းၶႃႈလူး တေယွမ်းပဵၼ်ၶိူင်ႈမိုဝ်းတွၼ်ႈတႃႇပိူၼ်ႈ ယဵပ်ႇယၢင်ႈၶိုၼ်ႈထိုင်ယိူင်းမၢႆပိူၼ်ႈယူႇႁိုဝ်ၼႆ ဢၼ်ၼၼ်ႉတႄႉၵေႃႈ တႆးႁဝ်းလူဝ်ႇမီးတၢင်းဝူၼ်ႉလႄႈ ပၢႆးႁူႉဝႆႉ။ ပေႃးႁဝ်းမီးတၢင်းဝူၼ်ႉပၢႆးႁူႉၼႆ ယႃႈၼၼ်ႉ ႁဝ်းဢမ်ႇၵႂႃႇယုင်ႈၸွမ်းမၼ်း၊ ႁဝ်းဢမ်ႇၵႂႃႇသူႇ ႁဝ်းဢမ်ႇၵႂႃႇသိုဝ်ႉ ႁဝ်းဢမ်ႇၵႂႃႇၵိၼ်ၼေႃႈ။ ဢၼ်ၶၢႆတႄႉ ႁဝ်းဢမ်ႇႁၢမ်ႈလႆႈ ယွၼ်ႉပိူဝ်ႈသင်ၼႆ ပေႃးဢမ်ႇမီးၵူၼ်းၵိၼ်ၼႆ ၶဝ်ၶၢႆၽႂ်ၵေႃႈ ဢမ်ႇၶၢႆလႆႈၼေႃႈ။ ၵူၺ်းၵႃႈ ၵူၼ်းၵိၼ်ၼႆႉ လႆႈဝႃႈပဵၼ်ၵူၼ်းငိူဝ်ႈၵူၺ်းၼေႃႈ။ ၵူၼ်းၵိၼ်ၼႆႉ ပဵၼ်ၵူၼ်းငိူဝ်ႈၵူၺ်း။ မၢင်ၵေႃႉတေလၢတ်ႈဝႃႈ ၵမ်ႇၵႃႇငိုၼ်းမႃး မိူဝ်းမႃးၵိၼ်ၼေႃႈ မၢင်ၵေႃႉတေဝႃႈၼႆၵေႃႈၼႃႇ။ ပေႃးၶႂ်ႈမႃးႁဵတ်းၶူဝ်းၶဵဝ်လႄႈ ပီႈၼွင်ႉၶဝ်ဝႃႈ ၶႂ်ႈမိူဝ်းႁဵတ်းသိုၵ်းၶူဝ်းၶဵဝ်ဢႃႈ ဝႆႉသေၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈႁႃႉၼႆ ဢၼ်ၼၼ်ႉတႄႉ ၶႃႈၶႂ်ႈၽၢၵ်ႇပၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တီႈလႆႈသဵင်ႈဝႃႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ၶဝ်တင်ႈပဝ်ႉမၢႆဝႆႉၶႃႈၼေႃႈ မိူၼ်ၸိူင်ႉၼင်ႇ ၵူဝ်းၵၢင်ႉလႄႈတင်း UWSA ၶဝ်ၼႆႉ ၶဝ်တင်ႈပဝ်ႉမၢႆဝႆႉဝႃႈ တေလူင်းၽဵဝ်ႈယႃႈၼႂ်းဝဵင်းလူင်လႃႈသဵဝ်ႈ တေလႆႈၵႂႃႇၵူၼ်းတင်းၼမ်ၶႃႈၼႃႇ။ ပေႃးၶဝ်လႆႈၵူၼ်းၵႂႃႇတင်းၼမ်မႃးၼႆ ယူႇတီႈၶဝ်ဝႃႈ ၶဝ်ၶႂ်ႈသင်ၵေႃႈ ယွၼ်ႉမိူဝ်ႈ ၵူၼ်းၵေႃႉၵိၼ်ယႃႈၼႆႉ ဢမ်ႇမီးလုမ်းတြႃးလႂ် ႁွင်ႉႁပ်ႉဝႃႈ မၼ်းပဵၼ်ၵူၼ်းလီၶႃႈ။ ၼင်ႇတၢင်းၵမ်ႇၽႃႇမၵ်းမၼ်ႈဝႃႈ ပဵၼ်ၵူၼ်းၽိတ်းပၵ်းပိူင်ၵမ်းလဵဝ်ဢႃႈ။ ဢမ်ႇၵႂႃႇလၵ်ႉ ဢမ်ႇၵႂႃႇၸူၼ် ဢမ်ႇၵႂႃႇၵႃႉ ဢမ်ႇၵႂႃႇၵူတ်ႉ ဢမ်ႇၵႂႃႇလႅၼ်ၽႂ်။ ၵူၺ်းၵႃႈ ယႃႈၼၼ်ႉ တၢင်းၵမ်ႇၽႃႇၶဝ်မၵ်းမၼ်ႈဝႃႈ ပဵၼ် ၶဝ်ႁွင်ႉဝႃႈ ပဵၼ်ၽေးၼေႃႈ၊ မၼ်းပဵၼ်ၽေး၊ မၼ်းပဵၼ်ၵူၼ်းမီးတၢင်းၽိတ်းၵမ်းလဵဝ်ၼႃႇ ပေႃးၵူၼ်းၵိၼ်ယႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇၶႂ်ႈႁႂ်ႈၵူၼ်းမိူင်းႁဝ်းၶႃႈ မိူၼ်ၸိူင်ႉၼင်ႇ မီးပေႃႈမီးမႄႈ ဢမ်ႇၶႂ်ႈပေႃႈမႄႈလႆႈတူၵ်းၼမ်ႉတႃ၊ မီးလုၵ်ႈမီးမေး ဢမ်ႇၶႂ်ႈလုၵ်ႈမေးတူၵ်းၼမ်ႉတႃ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းတေႁႂ်ႈၵႄႈမၼ်းၼႆႉ ယႃႈၵႄႈလႅတ်းဢၼ်လႂ်ၵေႃႈ ဢမ်ႇၵႄႈလႆႈၼႃႇ၊ ယႃႈၵႄႈၶႅၼ်ႇဢၼ်လႂ်ၵေႃႈ ဢမ်ႇၵႄႈလႆႈ။ တႄႇတႃႇတေၵႄႈလႆႈၼႆႉ မၢၵ်ႇဢွၵ်းဢေႃလႄႈ တၢင်းႁူႉႁဝ်းၼႆႉၵေႃႈ တေၵႄႈမၼ်းလႆႈ။ ယႃႈၼႆႉ ပေႃးၶဝ်ၸိုဝ်ႈယဝ်ႉဝႃႈယဝ်ႉ ယႃႈၼႆႉ ၽႂ်ၶႂ်ႈမႃးၸူးသူႇၵေႃႈ တိုၼ်းဢမ်ႇသူႇပိူဝ်ႈ၊ ၽႂ်ၶႂ်ႈမႃးၸူးၵိၼ်ၵေႃႈ တိုၼ်းဢမ်ႇၵိၼ်။ ပေႃးပေႉၸႂ်လႆႈၼႆတႄႉ ဢၼ်ၼၼ်ႉၼႆႉ တေပေႉမၼ်းလႆႈဢႃႈၼႃႇ။ ပေႃးဝႃႈႁဝ်းတိုၵ်ႉဝူၼ်ႉဝႃႈ ပေႃးၵဝ်ဢမ်ႇၵိၼ် ၵဝ်ဢမ်ႇမီးတႆးၵေႃႉလူင်၊ ပေႃးၵဝ်ဢမ်ႇၵိၼ်ၼႆ ၵဝ်ၵႂႃႇၸွမ်းပိူၼ်ႈ ပိူၼ်ႈပၼ်ၵဝ်ႁဵတ်းၵေႃႉပိူၼ်ႈၼႃႇ၊ တႆးၵေႃႉၵဝ်ဢွၼ်ၵၼ်ၵိၼ်ဢဝ်လူး၊ ပေႃးၵဝ်ဢမ်ႇၵိၼ်ၼႃႇ ၶဝ်ဢမ်ႇတိုၼ်ႇၼႄၵဝ်ၼႃႇ၊ ၵဝ်ၵေႃႈၵိၼ်ႁေၼႃႇ။ ၵမ်းၼႆႉ ပေႃးၵိၼ်ယဝ်ႉၼႆ ယႃႈၼၼ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ယႃႈၼၼ်ႉ မၼ်းပဵၼ်ယႃႈယွင်ႇၼေႃႈ။ မၼ်းၵေႃႈႁဵတ်းႁၢႆႉဢဝ်ၼႂ်းတူဝ်ၼႆႉ မီးသွင်မဵဝ်းၶႃႈ ယႃႈၼႆႉၼေႃႈ။ မိူဝ်ႈႁဝ်းပႆႇမၵ်ႉၼၼ်ႉတႄႉ မၼ်းပဵၼ်ၽွၼ်းလီၶႃႈ ယႃႈၼၼ်ႉ ယွၼ်ႉပိူဝ်ႈ မၼ်းပဵၼ်ယႃႈၶႃႈလူးၼႃႇ။ မိူၼ်ၸိူင်ႉၼင်ႇ ယႃႈလမ်ႁဝ်းၼႆၵၼ်လႃႈ။ ယႃႈလမ်ၼႆႉ ပေႃးပဵၼ်ႁူဝ်ၶိုၼ်ႈႁူဝ်ၶႆႈ လူမ်းလိူတ်ႇလူမ်းမႆႈၼႆႉ ႁဝ်းၵႂႃႇၵိၼ်ၶီႈၽဝ်မၼ်းၼႆၵေႃႈ ၸၢင်ႈႁၢႆၶႃႈ။ ယွၼ်ႉပိူဝ်ႈသင် ၶဝ်ဝႃႈ ယႃႈသဵပ်ႇတိတ်းၶႃႈၼႃႇ။ ယႃႈသဵပ်ႇတိတ်းၼႆႉ ပေႃးၵိၼ်ဢဝ်ၸပ်းဢႃႈၼေႃႈ ဢဝ်ဝႃႈသဵပ်ႇတိတ်းၼႆႉ ပေႃးၵိၼ်ဢဝ်ၸပ်းတိတ်းၸွႆး မိူဝ်ႈၸဝ်ႉၼႆႉ ႁဝ်းၵိၼ်ၶီႈၽဝ်မၼ်းၵူၺ်းၶႃႈၼႃႇ။ ၶီႈၽဝ် မိူၼ်ၸိူင်ႉၵူၼ်းထဝ်ႈၶဝ်ၵိၼ်ယႃႈလမ်ၼႆႉ သူႇယႃႈလမ်ၼႆႉ ႁဝ်းယွၼ်းၵိၼ်ၶီႈၽဝ်မၼ်းၵူၺ်း။ ပဵၼ်တွင်ႉၵႆႈ သႆႈလိူတ်ႇ တွင်ႉၵႆႈ ၶႂ်ႈၶီႈၶႂ်ႈႁၢၵ်ႈ တွင်ႉၵႂႃႇ တွင်ႉႁႄႉ ပေႃးမႃးၵိၼ်သႂ်ႇ ၶီႈၽဝ်ၼၼ်ႉၵေႃႈ ပေႃးႁၢႆလူင်းၵႂႃႇ။ မၼ်းပဵၼ်ယႃႈၶႃႈ မိူၼ်ၸိူင်ႉမၼ်း ၵူၺ်းၵႃႈ မၼ်းပဵၼ်ယႃႈသဵပ်ႇတိတ်းၼႃႇ။ ယႃႈတႄႉယႃႈ ၵူၺ်းၵႃႈ ပေႃးၵိၼ်ယဝ်ႉ တေလႆႈတိတ်းၸပ်းဢႃႈ။ ၵမ်းၼႆႉ ပေႃးႁူႉဝႃႈ ႁဝ်းၵိၼ်ယဝ်ႉမၼ်းႁၢႆၼႆ ႁဝ်းၵႂႃႇႁဵတ်းၵၢၼ်မႃး ဢႅဝ်ၸဵပ်းဢႅဝ်ၶိုၼ်ႈၼႃႇ မႃးၵိၼ်ဢိတ်းဢွၼ်ႇ ၵေႃႈႁၢႆၶႃႈၵမ်းၼႆႉ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈမၼ်းႁႂ်ႈႁဝ်းၸပ်းတိတ်းၼႃႇ မၼ်း ႁဝ်းၵိၼ်ယဝ်ႉ မၼ်းတေလႆႈတိတ်းဢႃႈ။ ၵမ်းၼႆႉ ပေႃးဝႃႈၵိၼ်ပွၵ်ႈလႂ်ၵေႃႈ ႁၢႆပွၵ်ႈၼၼ်ႉ ၵိၼ်ပွၵ်ႈလႂ်ၵေႃႈ ႁၢႆပွၵ်ႈၼၼ်ႉ။ ၵူၺ်းၵႃႈ မၼ်းတေလႆႈၵိၼ်ၼမ်ၶိုၼ်ႈ ၼမ်ၶိုၼ်ႈၶႃႈ ၵမ်းၼႆႉၼႃႇ။ မိူဝ်ႈၸဝ်ႉၼႆႉ ႁဝ်းၵိၼ်ၶီႈၽဝ်ႇ ပေႃးႁဝ်းယၢမ်ႈဢဝ်ၼႆ ၵမ်းၼႆႉ ပိူၼ်ႈဝႃႈ သဵပ်ႇတိတ်းၼႆၶႃႈၼေႃႈ တိတ်းၸပ်းၼႆၶႃႈၼေႃႈ။ ပေႃးႁဝ်းတိတ်းၸပ်းဢဝ်ၼႆ မိူဝ်ႈၸဝ်ႉႁဝ်းၵိၼ်ၶီႈၽဝ်ႇၼႆ ႁဝ်းတေလႆႈၵိၼ် ႁဝ်းတေလႆႈလုတ်ႇ ၸင်ႇတေႁၢႆ။ မိူဝ်ႈၸဝ်ႉၼႆႉၶႃႈ မိူဝ်ႈတေၸႃႉၸႃႉ မၼ်းတေပႆႇၵိၼ်ဢဝ်ၼႃႇ ၶီႈၽဝ်ႇၵေႃႈ မၼ်းၸင်ႇဝႃႈ မၼ်းပဵၼ်တွင်ႉၵႆႈတွင်ႉပွင်းဝႃႈ မၼ်းပဵၼ် ယုမ်ႇလီၵိၼ်ဝၢၼ်ဝႃႈ ဢဝ်ၵႂၼ်းမၼ်းပဝ်ႇပၼ်ၼႆၵေႃႈ ႁၢႆၶႃႈ မိူၼ်တင်းၼႃႇ မိူဝ်ႈတေၸႃႉမၼ်းၼႃႇၼေႃႈ။ ဢဝ်ၵႂၼ်းမၼ်းၼၼ်ႉပဝ်ႇပၼ်ၼႆ ဢဝ်ၽႃႈဝႆႉ ၽႃႈႁူမ်ႇ ႁူမ်ႇဢဝ်ႁႂ်ႈၵေႃႈ ၵမ်ႈပၢင်ႇၸိုဝ်ႈၼင်ႇဝႃႈ ႁၢႆၵႂႃႇၼႃႇ။ ပေႃးထႅင်ႈပွၵ်ႈမႃးၼႆ တေလႆႈၵိၼ်ၶီႈၽဝ်ႇမၼ်းၼေႃႈ။ ပေႃးထႅင်ႈပွၵ်ႈမႃး တေလႆႈလုတ်ႇ တေလႆႈၶုတ်းၵိၼ်ၼေႃႈ။ ပေႃးထႅင်ႈပွၵ်ႈမႃးၼႆ တေလႆႈၸပ်းတိတ်းၵႂႃႇလႄႈလႄႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ယႃႈလမ်ၼႆႉ မၼ်းတေၶဝ်ႈၼႂ်းသဵၼ်ႈလိူတ်ႈ ၼႂ်းမၢၵ်ႇဢွၵ်းဢေႃႁဝ်း ၶဝ်ႈၼႂ်းလုပ်ႇၼႂ်းဢဵၼ်ႁဝ်းၶႃႈ။ ၵမ်းၼႆႉ ပေႃးမၵ်ႉမႃး ဢမ်ႇလႆႈၵိၼ်ယဝ်ႉၼႆ ဢႅဝ်ၵေႃႈၸဵပ်း မၢၵ်ႇၵၢဝ်ႈၵေႃႈၸဵပ်းၼႃႇ ၸဵပ်းၼိူဝ်ႉၸဵပ်းတူဝ် ၸဵပ်းၼင် ၸဵပ်းဢဵၼ် ၸဵပ်းၵူႈတီႈၵူႈတၢင်း။ ၵမ်းၼႆႉ ၵႃႈတေလႆႈၵိၼ်ယႃႈၼၼ်ႉ တွင်း ၵိၼ်ယႃႈၼၼ်ႉ တွင်းပၢၼ်ၵႂႃႇတႄႉတႄႉ။ ပေႃးၵႂႃႇႁဵတ်းၵၢၼ်ဢိတ်းဢွၼ်ႇၵေႃႈ ၶိုၼ်းၼႃႇ ပေႃးလႆႈၵိၼ်ၼႆၵေႃႈ မီးႁႅင်းမႃး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပွင်ႇဝႃႈၸပ်းဢႃႉ ပွင်ႇဝႃႈၸပ်း မၼ်းမိူၼ်ၵူၼ်းၵိၼ်လဝ်ႈဢႃႉ။ ပေႃးၵူၼ်းၵိၼ်လဝ်ႈၼႆ ၶၢၼ်ၸႂ်ၼင်ႇမိူဝ်ႈၸႃႉၵိၼ်ၶႃႈၼေႃႈ၊ ၶၢၼ်ၸႂ်လႄႈ ၵူၼ်းၵိၼ်ယႃႈထႅင်ႈ လပ်းႁူလပ်းတႃ ဢိုၼ် ဢိုၵ်းၶဝ်ႈၵႂႃႇ။ ၵူၺ်းၵႃႈ မိူဝ်ႈမၼ်းပႆႇမၵ်ႉလႄႈ လပ်းႁူလပ်းတႃၵိၼ်ၶႃႈၼေႃႈ။ ၵူၺ်းၵႃႈ ပေႃးမၵ်ႉမႃးလႄႈ မိူၼ်ၼင်ႇၵိၼ်ၼမ်ႉလိပ်းၵႃႈၼႆႉၼႃႇ။ ၵမ်းၼႆႉ ပေႃးမၵ်ႉမႃး တိတ်းမႃးတႄႉယဝ်ႉၼႆ ၶဝ်ႈၼႂ်းသဵၼ်ႈလိူတ်ႈတႄႉယဝ်ႉၼႆ ၵမ်းၼႆႉ ပေႃးဝႃႈပႆႇလႆႈၵိၼ်မႃးၼႆ တေဢေႃႈဢေႃႈႁၢၵ်ႈႁၢၵ်ႈ၊ လႆႈၵိၼ်မႃးယဝ်ႉၵေႃႈ တေလီၸိုၼ်ႈပၢင်ႇၵႂႃႇ။ ဢၼ်ၼၼ်ႉပဵၼ်ၽၢင်ႁၢင်ႈၵူၼ်းၸပ်းတိတ်းလဝ်ႈ။ ႁူဝ်ၶမ်ႈမႃးထိုင် ၶိင်ႇၵိၼ်မႃး ဢမ်ႇလႆႈၵိၼ်ၼႆ ဢေႃႈဢေႃႈဢေႃႈဢၢၵ်ႈဢၢၵ်ႈ ဢၼ်ၼၼ်ႉပွင်ႇဝႃႈ ၽၢင်ႁၢင်ႈတိတ်းၸပ်းလဝ်ႈၼေႃႈ။ ၵမ်းၼႆႉဝႃႈ ၽၢင်ႁၢင်ႈတိတ်းၸပ်းယႃႈ ပဵၼ်ၸိူင်ႉႁိုဝ်လႃႇၼႆ ၶီႈမုၵ်ႈၼမ်ႉတႃၼႃႇ လၢတ်ႈၵႂၢမ်းၵေႃႈ တေလၢတ်ႈပွတ်းလၢတ်ႈပႅတ်ႈ ဢၼ်ၼၼ်ႉပွင်ႇဝႃႈ ၽၢင်ႁၢင်ႈတိတ်းၸပ်းယႃႈဢႃႉ။ ပိူၼ်ႈလၢတ်ႈသင်ၵေႃႈ ဢမ်ႇပေႃးသင်ႇတေႃႇ၊ လၢတ်ႈသင်ၵေႃႈ ဢမ်ႇပေႃးထုၵ်ႇႁူထုၵ်ႇၸႂ်။ ဢၼ်ၼၼ်ႉပွင်ႇဝႃႈ ၸပ်းယႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆၵေႃႈ ၸပ်းမႃးၼၼ်ႉလႄႈ မၼ်းသူၼ်ၸႂ်ဝႃႈ ၼႃႈႁိူၼ်းၵဝ်ၼႆႉ လူဝ်ႇပူၵ်းပွင်ၸိူင်ႉၼႆ၊ လုၵ်ႈလၢင်းၵဝ်ၼႆႉ လူဝ်ႇသူင်ႇၵႂႃႇႁဵၼ်းတီႈၼၼ်ႈတီႈၼႆႈၼႆ မီးဢဝ်ပၢႆးဝူၼ်ႉၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈ မိူဝ်ႈၵူႈပွၵ်ႈၼၼ်ႉၼႆႉ ၶဝ်ဢမ်ႇသူင်ႇလုၵ်ႈလၢၼ်ၶဝ် ၵႂႃႇႁဵၼ်းတၢင်ႇဝၢၼ်ႈတၢင်ႇမိူင်း ယွၼ်ႉပိူဝ်ႈသင်ၶႃႈ။ ၵမ်ႈၼမ်ၼႆႉ မၼ်းၵိၼ်ယႃႈၶႃႈလူး။ ပေႃးၵိၼ်ယႃႈမၵ်ႉယႃႈၼႆ မၼ်းတိုၼ်းဝူၼ်ႉဢဝ်ဝႃႈ မၼ်းဝူၼ်ႉဢဝ်တႃႇလုၵ်ႈမၼ်းၸိုင် ၵဝ်မီးၼႃးဝႆႉပၼ်မၼ်းတူင်ႈ မၼ်းလူဝ်ႇႁဵတ်းၼႃးၼႆၵူၺ်း၊ ၵဝ်မီးဝူဝ်းဝႆႉပၼ်မၼ်းသိူင်း မၼ်းလူဝ်ႇလႆႈၸႂ်ႉဝူဝ်းၼႆၵူၺ်း၊ ၵဝ်မီးလေႃႉဝႆႉပၼ်မၼ်းလမ်း လူဝ်ႇလႆႈၸႂ်ႉလေႃႉၼႆၵူၺ်း၊ ၵဝ်မီးၵႂၢႆးထိုၵ်းပၼ်မၼ်းတူင်ႈ လူဝ်ႇၸႂ်ႉၼႆၵူၺ်း။ တီႈလိူဝ်ၼႆႉ မၼ်းတေလႆႈယူႇၼႆၼႃႇ တေဢမ်ႇလႆႈၽၢတ်ႇဢွၵ်ႇႁိူၼ်းၵႂႃႇၼေႃႈ။ မၼ်းတေပဵၼ်ၸိူင်ႉၼၼ်ၶႃႈ ၵူႈပွၵ်ႈၼႆၶႃႈၼႃႇ။ ႁႂ်ႈဝႃႈ ႁႂ်ႈၶဝ်ဝူၼ်ႉဝႃႈ လုၵ်ႈၵဝ်ၼႆႉ ၵဝ်လူဝ်ႇမီးငိုၼ်းၼႆ သူင်ႇမၼ်းၵႂႃႇႁဵၼ်းလီၵေႃႈ ၵႂႃႇႁဵၼ်းဢဝ်တၢင်းႁူႉ ၵႂႃႇႁဵၼ်းဢဝ်ပိင်ႇၺႃႇ ၼွၵ်ႈဝၢၼ်ႈၼႂ်းဝဵင်းၼႆ မီးၶႃႈ မိူဝ်ႈၼၼ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးမႃးၶႃႈၼႃႇ။ ဝၢႆးလင်မႃးၼႆႉ ယွၼ်ႉပိူဝ်ႈၵူၼ်းၵိၼ်ယႃႈၵိၼ်သင်မႃးၼၼ်ႉၼႆ ၵူၼ်းမၼ်းဢေႇလူင်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းၼႆႉတႄႉ ဢၼ်ၼမ်မၼ်းၼႆႉ မၼ်းတေပဵၼ်ယႃႈမႃႉၼႆႉ ၼမ်လိူဝ်သေၵူၼ်းၵိၼ်ယႃႈလမ်ပႅတ်ႈၼေႃႈ။ ယႃႈမႃႉၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉမႃႉၼႆႉ မၼ်းၽႄႈမႃးတီႈၵူၼ်းၵႃႉၵူၼ်းၶၢႆ ၵူၼ်းၵႂႃႇတႃႈပႆတၢင်း ၵူၼ်းၵႃႉဝူဝ်းၵႃႉၵႂၢႆး မိူၼ်တင်းၼၼ်ႉၼေႃႈ။ ပေႃးပိူၼ်ႈၵႂႃႇဢဝ်ဝူဝ်းၵႂၢႆးၵႂႃႇ ပိူၼ်ႈပွၵ်ႈၶိုၼ်းမႃး ဢဝ်ယႃႈမႃႉမႃးၶၢႆၼႆ မိူၼ်တင်းၼၼ်ႉ ႁဵတ်းၸိူင်ႉၼႆ ယႃႈၼႆႉၽႄႈမႃး။ ဝၢႆးလင်မႃးၼႆႉ ၵူၼ်းၵိၼ်မၼ်းၵေႃႈၼမ်မႃးၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ပဵၼ်ၵူၼ်းႁုင်မၼ်းၼႃႇၼေႃႈ။ ၵူၼ်းၸုမ်းယိပ်းၵွင်ႈၵၢင်ႇၼႆႉ ၶဝ်မီးႁႅင်းငိုၼ်းၼမ် ၶဝ်မီးဢဵၼ်ႁႅင်းၵုမ်းၵမ်လႆႈၼႃႈတီႈ ၽႂ်တေဢမ်ႇၸၢင်ႈၶဝ်ႈမႃးတီႈၶဝ်ႁုင်ယႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၶဝ်ၸိူဝ်းၼႆႉပဵၼ်ၵူၼ်းႁႃငိုၼ်း ႁဵတ်းၼႃးၼိူဝ်လင်ၵူၼ်းၼၼ်ႉၼႃႇ ဝႃႈသိုဝ်ႈသိုဝ်ႈမၼ်းၶႃႈၼေႃႈ။ ႁဵတ်းၼႃးၼိူဝ်လင်ၵူၼ်းၼႃႇ ၸုမ်းယိပ်းၵွင်ႈၵၢင်ႇတင်းလၢႆ။ ၵမ်းၼႆႉ ပေႃးဝႃႈၸုမ်းလႂ်ၵႂႃႇၽဵဝ်ႈယႃႈၼႆ ၸုမ်းၼၼ်ႉၵေႃႈတေၺႃးပၢင်တိုၵ်းဢႃႉၼႃႇ။ ၸုမ်းလႂ်ၽဵဝ်ႈယႃႈၼမ်လိူဝ်ပိူၼ်ႈၵေႃႈ ၸုမ်းၼၼ်ႉတေၺႃးပၢင်တိုၵ်းၼမ်လိူဝ်ပိူၼ်ႈဢႃႉ။ ဢၼ်ၼၼ်ႉ ယူႇတီႈတႅင်ႇ RCSS။ RCSS ၼႆႉ မီးပေႃႇလသီႇၽဵဝ်ႈယႃႈမဝ်းၵမ်ၼႆႉ ဢမ်ႇၸႂ်ႈဝႃႈတၢင်ႇၸုမ်းမီးၶႃႈၼႃႇ၊ တၢင်ႇၸုမ်းၵေႃႈမီးဢႃႉ။ ၵူၺ်းၵႃႈ တၢင်ႇၸုမ်းၼၼ်ႉ မီးပေႃႇလသီႇၵူၺ်း မၼ်းၽဵဝ်ႈ။ ၵူၺ်းၵႃႈ RCSS ၼႆႉ မီးပေႃႇလသီႇသမ်ႉၽဵဝ်ႈ။ RCSS ၼႆႉ သိုၵ်း MNDAA ၵူဝ်းၵၢင်ႉ လႄႈတင်း UWSA ၼေႃႈ တေႁူမ်ႈမိုဝ်းၵၼ်ၽဵဝ်ႈယႃႈမဝ်းၵမ် ၼႂ်းမိူင်းတႆးပွတ်းႁွင်ႇၼေႃႈ။ ပဝ်ႉမၢႆဢွၼ်တၢင်းသုတ်းတႄႉၵေႃႈ တေပဵၼ်လႃႈသဵဝ်ႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပေႃးဝႃႈၵၢၼ်ဝႃႈၽဵဝ်ႈၼႆႉ ပေႃးၵူၼ်းၵိၼ်ယႃႈ ဢမ်ႇၵဵဝ်ႇၶွင်ႈယႃႈတႄႉ ပဵၼ်ၽွၼ်းလီၶႃႈ ၸိူင်ႉၼၼ်ၼႆ။ ပေႃးယႃႈႁၢႆၵႂႃႇ ၵူၼ်းမိူင်းႁဝ်းၵေႃႈ မိူၼ်ၸိူင်ႉဝႃႈ လႆႈယူႇလီၵိၼ်လီ၊ လုၵ်ႈလၢၼ်ႁဝ်းၵေႃႈ ဢမ်ႇလႆႈမႆႈၸႂ်ဝႃႈ ၵူဝ်မၼ်းၵႂႃႇၸပ်းယႃႈၸပ်းၽိၼ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးမၼ်းလႆႈပဵၼ်ၶိူင်ႈမိုဝ်းၵႂႃႇ ၸပ်းသႂ်ႇလုၵ်ႈၸၢႆးၽႂ် ၸပ်းသႂ်ႇႁိူၼ်းလင်လႂ်ၼႆ မၼ်းၸၢင်ႈတုမ်ႉတိူဝ်ႉတေႃႇၼႃႈႁိူၼ်းၼၼ်ႉၶႃႈၼေႃႈ။ ဢၼ်ၼႆႉ တေလႆႈၾၢင်ႉၵၼ်တႄႉတႄႉၶႃႈၼေႃႈ။ ပေႃးဝႃႈယင်းတိုၵ်ႉ လုၵ်ႈၸၢႆးတိုၵ်ႉၵိၼ်ဢေႃႈ လုၵ်ႈယိင်းတိုၵ်ႉၵိၼ် မၢင်ၵေႃႉၵေႃႈ ဢမ်ႇၸၢင်ႈဝႃႈၼႆ ၼၢင်းယိင်းၵေႃႈ မၢင်ၵေႃႉၵေႃႈၵိၼ်ၼႃႇၶႃႈ။ ၵၢပ်ႈပၢၼ်မႂ်ႇမိူဝ်ႈလဵဝ်ၼႆႉၶႃႈၼေႃႈ။ ၼၼ်ႉၵေႃႈ ႁႂ်ႈၾၢင်ႉၵၼ်ၼၼ်ႉၶႃႈၼေႃႈ။ တၢင်းၼႃႈၼႆႉ ဢမ်ႇၶႂ်ႈပိူၼ်ႈမႃးၺွပ်းႁဝ်းၶႃႈၵႂႃႇ ယဝ်ႉၵေႃႈ ပေႃးသူမီးငိုၼ်း ဢဝ်မႃးငိုၼ်းၼႆ ပေႃးသူၶႂ်ႈမိူဝ်းၵေႃႈ ၵေႃႈၼႆ ပေႃးဝႃႈပိူၼ်ႈဢဝ်ငိုၼ်းႁဝ်းၼႆ ဢဝ်ႁဝ်းၵႂႃႇႁဵတ်းသိုၵ်းၵေႃႈၼႆၵေႃႈ ႁဝ်းတေလႆႈယူႇၼႃႈသိုၵ်း ၸွမ်းႁူၺ်ႈၸွမ်းလွႆ တီႈတႆးႁဝ်းယူႇၼႆႉ ယႃႈလမ်ၵေႃႈၼမ် ယႃႈမႃႉၵေႃႈလိူင်ႇၼေႃႈ ပဵၼ်လၢႆးလႆႈ ပဵၼ်ပၢႆးမၢၵ်ႈမီးပိူၼ်ႈ ပိူၼ်ႈလဵင်ႉဝႆႉၼေႃႈ။ မိူၼ်ၸိူင်ႉၼင်ႇ တမ်ႇရူတ်ႇၶဝ်မၢင်ၵေႃႉၼေႃႈ တမ်ႇရူတ်ႇၶဝ်မၢင်ၵေႃႉလႂ်ၵေႃႉၼိုင်ႈ မၢင်ၵေႃႉၼႆႉ ၶဝ်ႁူႉဝႃႈ ၵူၼ်းၵေႃႉၼႆႉ ၶၢႆယႃႈ ၶဝ်တေပွႆႇဝႆႉတီႈၵွၼ်ႇ ႁႂ်ႈမၼ်းႁႃငိုၼ်းလႆႈၼမ်ၼမ်ၵွၼ်ႇ။ ပေႃးဝၼ်းၼိုင်ႈမႃးၼႆ ၶဝ်ၵေႃႈယိုတ်းယႃႈ ယဝ်ႉၵေႃႈယိုတ်းလႆႈပႃးငိုၼ်း မိူဝ်ႈၼၼ်ႉ ၶဝ်လႆႈၶိုၼ်ႈၸၼ်ႉ ၶဝ်လႆႈသူးရၢင်းဝၼ်းၼမ်းၸပ်းၼေႃႈ ၶဝ်လႆႈငိုၼ်းထႅင်ႈ။ ၵူၼ်းဢၼ်ဝႃႈၶၢႆယႃႈ ပိူၼ်ႈၺွပ်းလႆႈလူင် ၵူၼ်းဢၼ်ဝႃႈၶၢႆယႃႈ ပိူၼ်ႈႁူႉဝႃႈၼႆ ပိူၼ်ႈတိုၵ်ႉပွႆႇဝႆႉ ပိူၼ်ႈတိုၵ်ႉလဵင်ႉဝႆႉ ပိူၼ်ႈပႂ်ႉႁႂ်ႈငိုၼ်းမၼ်းၼမ်ၵွၼ်ႇ။ ပေႃးငိုၼ်းမၼ်းၼမ်ယဝ်ႉၼႆ မိူဝ်ႈၼၼ်ႉၼႆႉ တမ်ႇရူတ်ႇၵေႃႉလႂ်ၵေႃႈၺွပ်းလႆႈ တမ်ႇရူတ်ႇၵေႃႉၼၼ်ႉ တေလႆႈၶိုၼ်ႈၸၼ်ႉ ယဝ်ႉၵေႃႈတေလႆႈသူးရၢင်းဝၼ်းၼမ်းၸပ်း တေလႆႈသူးရၢင်းဝၼ်းၵႂႃႇၺွပ်းထႅင်ႈၼေႃႈ။ พูดเรื่อง TNLA บ้างนะครับเนาะ ဢေႃႈၶႃႈ လွင်ႈ TNLA ၼႆႉ မိူဝ်ႈလဵဝ်ၼႆႉ တိုၵ်ႉယဵၼ်ဝႆႉယူႇၶႃႈၼေႃႈ။ TNLA ၼႆႉ ၽၢႆႇ TNLA ၶဝ်ၼႆႉ မၼ်းၸၢင်ႈတူင်ႉၼိုင်သင် ၵၢၼ်သိုၵ်းၵၢၼ်မိူင်းသင် တႄႉတႄႉ ဢဝ်ယွၼ်ႉပိူဝ်ႈၼႆ တၢင်းၼိုင်ႈမီးၶၢင် တၢင်းၼိုင်ႈမီးၵူဝ်းၵၢင်ႉ တၢင်းၼိုင်ႈမီးမၢၼ်ႈ တၢင်းၼိုင်ႈမီး SSPP ၼႆႉ လွမ်ႉႁွမ်းဝႆႉဢႃႈ။ TNLA ၼႆႉ မၼ်းမၢင်ႇမၼ်းၵူႈၸုမ်းၼႃႇ မိူၼ်တၢင်းၶဝ်ၼေႃႈ။ ဝၼ်းမိူဝ်ႈၼႆႉၼႆႉ TNLA ၼႆႉ မၼ်းယဵၼ်ဝႆႉဢေႃႈၶႃႈ၊ မၼ်းပႆႇၸၢင်ႈတူင်ႉၼိုင်သင်တႄႉတႄႉၼႃႇ။ ပေႃးဝႃႈမၼ်းတူင်ႉၼိုင်ႁႅင်းဢိတ်းဢွၼ်ႇ ၵႂႃႇၺႃးၶၢင် ၶၢင်ၵေႃႈမၢင်ႇမၼ်းထႅင်ႈ၊ တူင်ႉၼိုင်ႁႅင်းထႅင်ႈဢိတ်းဢွၼ်ႇ ၵႂႃႇၺႃးၵူဝ်းၵၢင်ႉ ၵူဝ်းၵၢင်ႉမၢင်ႇမၼ်းထႅင်ႈၼေႃႈ၊ တူင်ႉၼိုင်ၵႂႃႇထႅင်ႈဢိတ်းဢွၼ်ႇ ၵႂႃႇၺႃး SSPP SSPP မၢင်ႇမၼ်းထႅင်ႈ၊ ႁဵတ်းမႃးၺႃးမၢၼ်ႈ။ တႄႇဝႃႈ TNLA ၼၼ်ႉ မၼ်းယူႇဝႆႉငဝ်းလၢႆး ငမ်းယဵၼ်ဝႆႉမူတ်းလႄႈၼႆ TNLA ၵေႃႈ မၼ်းၵေႃႈဢုပ်ႇပၼ်တင်းမၢၼ်ႈၼႆ ငမ်းယဵၼ်ဝႆႉၼၼ်ႉၶႃႈၼႃႇၼေႃႈ။ တင်းမၢၼ်ႈတင်း TNLA မၼ်းၵေႃႈမႆႈတိုၵ်းၵၼ်ၶႃႈ။ ၵူၺ်းၵႃႈဝႃႈ မၢၼ်ႈၼႆႉ တိုၵ်ႉၸႂ်ႉႁႂ်ႈမၼ်းထွႆတိၵ်းတိၵ်းၵေႃႈ ၵူၺ်းၵႃႈ မၼ်းပႆႇထွႆ ပေႃးၵႃႈၼၼ်ႉၵေႃႈ ဢၼ်မၢၼ်ႈၸႂ်ႉထွႆတႄႉ မီးဝႆႉသီႇၸႄႈဝဵင်းၼၼ်ႉၶႃႈၼႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼိုင်ႈၼႂ်းၼမ်ႉၶမ်း၊ သွင်ၼႂ်းၼမ်ႉတူႈ၊ သၢမ်ၼႂ်းမိူင်းငေႃႉ၊ သီႇၼႂ်းမိူင်းလူင်ၼေႃႈ၊ မီးသီႇတီႈ။ တီႈၼႆႈၼႆႉ ပေႃးဝႃႈ တီႈၼႆႈၶဝ် မိူဝ်ႈလဵဝ်ၼႆႉ မၢၼ်ႈၵေႃႈပႆႇတိုၵ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မၢၼ်ႈၵေႃႈတိုၵ်ႉတူၺ်းဝႆႉငဝ်းလၢႆးမၼ်းၼၼ်ႉၶႃႈၼေႃႈ။ လွင်ႈတီႈၼၼ်ႈ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃး ႁဝ်းၶႃႈၸင်ႇၵွႆႈၶိုၼ်းမႃးဢုပ်ႇၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပီႈၼွင်ႉၶဝ်တွင်ႈထၢမ်မႃးၼႆႉ ဢၼ်ၶႃႈလႆႈၶိုၼ်းတွပ်ႇပႃးၵေႃႈ ယုမ်ႇယမ်ဝႃႈ တေႁၢၼ်ႉၸႂ်ပၼ်ၼႆၶႃႈၼေႃႈ။ ယိၼ်းၸူမ်းမၼ်းၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉၶႃႈ။